မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈထီႉ 9 ပီ 2025 ပဵၼ်ဝၼ်းသုၵ်းၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တီႈမိူင်းၶႅမ်ႇပူဝ်းတီးယႃး ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၼႆႉၵေႃႈ ၽူႈၼမ်းၶႅမ်ႇပူဝ်းတီးယႃးၶႃႈ လႆႈဢွၵ်ႇမႃးလၢတ်ႈဝႃႈ ပဵၼ်သမ်ႉဝႃႈ ထႆးတေပိၵ်ႉလၢၼ်ႇၵႂႃႇ ၶၢဝ်းတၢင်းႁိုင်ပဵၼ်ပၢၵ်ႇပီၵေႃႈ ဢမ်ႇႁဵတ်းႁႂ်ႈၶႅမ်ႇပူဝ်းတီးယႃးၼၼ်ႉ လူမ်ႉၸူမ် ဝႃႈၼႆၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈထီႉ 9 ပီ 2025 ၼႆႉ သူမ်တဵတ်ႉႁုၼ်းသဵၼ်းၶႃႈၼေႃႈ လႆႈတၢင်ႇၶႅပ်းႁၢင်ႈ ဢၼ်ထၢႆႇၵိုၵ်းၵၼ်ၸွမ်း ၸွမ်ၽွင်းလူင်မိူင်းၶႅမ်ႇပူဝ်းတီးယႃး ႁုၼ်းမႃးၼဵတ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ တႅမ်ႈပႃးထႅဝ်လိၵ်ႈၼႆၶႃႈ။ ၼႂ်းၼၼ်ႉၵေႃႈ တႅမ်ႈဝႃႈ ဢၼ်တႄႉမၼ်းယဝ်ႉၼႆႉၶႃႈၼႆႉၵေႃႈ ဢမ်ႇပေႃးၶႂ်ႈလၢတ်ႈဢီႈသင် ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆး လွင်ႈၶဵင်ႇၶႅင်ဝူင်ႈၵၢင် ထႆးၶႅမ်ႇပူဝ်းတီးယႃး။ ၵူၺ်းၵႃႈဝႃႈ ဢၼ်ၶႂ်ႈလၢတ်ႈၼႆႉတႄႉၵေႃႈ ၶႅမ်ႇပူဝ်းတီးယႃးၼႆႉ မီးလွင်ႈမၼ်ႈၵိုမ်းသေၵေႃႈ တေၶတ်းၸႂ်ၸုၵ်းမၼ်ႈၼိူဝ်တူဝ်ၸဝ်ႈၵဝ်ႇၵႂႃႇၼႆၶႃႈ။ လႄႈ ၶႅမ်ႇပူဝ်းတီးယႃးၼႆႉ ဢမ်ႇယွၼ်းႁႂ်ႈမိူင်းထႆးပိုတ်ႇၽၵ်းတူလႅၼ်လိၼ် ပဵၼ်သမ်ႉဝႃႈ ထႆးတေပိၵ်ႉလၢၼ်ႇၵႂႃႇ ၶၢဝ်းတၢင်းပၢၵ်ႇပီၵေႃႈ ၶႅမ်ႇပူဝ်းတီးယႃးၼၼ်ႉ တေဢမ်ႇတၢႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်မိူင်းထႆးလူးၵွၼ်ႇ တီႈဢၼ်ပိၵ်ႉလႅၼ်လိၼ် မိူဝ်ႈလဵဝ်ၼႆႉ ဢမ်ႇမီးၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉတီႈၼႂ်းမိူင်းထႆး ယဝ်ႉၵေႃႈ ၶဝ်ႈမႃးတီႈၼႂ်းမိူင်းၶႅမ်ႇပူဝ်းတီးယႃး ႁဵတ်းႁႂ်ႈၵုၼ်ႇၵႃႉတၢင်းၶၢႆ ဢၼ်ႁဵတ်းဢွၵ်ႇၼႂ်းပိုၼ်ႉတီႈမိူင်းၶႅမ်ႇပူဝ်းတီးယႃးၼႆႉ မီးလွင်ႈၵႃႉဢွင်ႇၶၢႆမၢၼ်ႇလႄႈ မီးလွင်ႈၶိုပ်ႈၼႃႈၶိုၼ်ႈမႃးတႄႉတႄႉဝႃႈဝႃႈ။ ၵူၼ်းမိူင်းၶႅမ်ႇပူဝ်းတီးယႃးၼႆႉ ပဵၼ်ၵူၼ်းႁၵ်ႉၸိူဝ်ႉႁၵ်ႉၸၢတ်ႈ ပၼ်ဢဵၼ်ပၼ်ႁႅင်း ၶူဝ်းၶွင်ၶူဝ်းၸႂ်ႉတိုဝ်း ဢၼ်ဢွၵ်ႇၼႂ်းပိုၼ်ႉတီႈ ဝၢၼ်ႈမိူင်းတူဝ်ၸဝ်ႈၵဝ်ႇၼႆၶႃႈ။ လွင်ႈဢၼ်ပၼ်ႁႅင်းၶိုၼ်း ၶူဝ်းၶွင်ဢၼ်ဢွၵ်ႇၼႂ်းပိုၼ်ႉတီႈ ဝၢၼ်ႈမိူင်းတူဝ်ၸဝ်ႈၵဝ်ႇၼႆႉ မၼ်းပဵၼ်လွင်ႈၵၢၼ်ဢဝ်ငိုၼ်းၶိုၼ်းပၼ်ၶိုၼ်းတီႈၼႂ်းမိူင်းလႄႈ ႁဵတ်းႁႂ်ႈငဝ်းလၢႆးပၢႆးမၢၵ်ႈမီးၼႂ်းမိူင်းၼႆႉ မၼ်ႈၵိုမ်းယိုၼ်းယၢဝ်းၶိုၼ်ႈယႂ်ႇၵႂႃႇ မိူဝ်းၼႃႈလူးၵွၼ်ႇၼႆၶႃႈ။ ၶၢဝ်းတၢင်း 3 လိူၼ် တီႈဢၼ်ဢမ်ႇမီးၵုၼ်ႇၵႃႉတၢင်းၶၢႆထႆးၼႆႉ လွၵ်းၵၢတ်ႇၶႅမ်ႇပူဝ်းတီးယႃးၼႆႉ မၼ်ႈၵိုမ်းၶိုၼ်ႈယႂ်ႇ ၵုၼ်ႇၵႃႉတၢင်းၶၢႆၼႆႉၵေႃႈ မီးပဵင်းပေႃး တွၼ်ႈတႃႇၵူၼ်းမိူင်း လႆႈၸႂ်ႉတိုဝ်းၵိၼ် ဝႃႈသင်ဝႃႈၸိူဝ်းၼႆႉ ငိုၼ်းၼႆႉၵေႃႈ ပၼ်ၶိုၼ်းတီႈၼႂ်းမိူင်းပိုၼ်ႉတီႈ ႁဵတ်းၼႆ တေလႆႈဝႃႈ လွၵ်းၵၢတ်ႇၼႆႉ ၵႂႃႇလႆႈလီၼႆၶႃႈဢေႃႈ။ ဢၼ်ၼႆႉ မၼ်းၼႄႁႂ်ႈႁၼ်ဝႃႈ ၶႅမ်ႇပူဝ်းတီးယႃးၼႆႉ မီးလွင်ႈမၼ်ႈၵိုမ်း ၶႅမ်ႇပူဝ်းတီးယႃး တိုၼ်းတေဢမ်ႇလူတ်းတူဝ် ပိူဝ်ႈတႃႇတုၵ်းယွၼ်းႁႂ်ႈထႆးပိုတ်ႇပၼ်လၢၼ်ႇလႅၼ်လိၼ်ထႅင်ႈၵမ်းၼိုင်ႈ။ ပဵၼ်သမ်ႉဝႃႈ ထႆးဢမ်ႇပိုတ်ႇလႅၼ်လိၼ်ႁေ တႅပ်းတတ်းၸႂ် တေပိၵ်ႉၵႂႃႇထႅင်ႈ ၶၢဝ်းတၢင်းပၢၵ်ႇပီၵေႃႈ ဢမ်ႇၸၢင်ႈႁဵတ်းႁႂ်ႈ ၶႅမ်ႇပူဝ်းတီးယႃးၼၼ်ႉ လူမ်ႉၸူမ်လႆႈၼႆၶႃႈ။ ၽွင်းယၢမ်းၸိူင်ႉၼင်ႇၼႆၼႆႉ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်မီးလွင်ႈတၢင်းယိူၼ်ႉၵၼ် လူင်ပွင်ၸိုင်ႈ တိုၵ်ႉၶတ်းၸႂ်ႁႃလၢႆးတၢင်း ၵူႈလၢႆးလၢႆးသေၵေႃႈ ၵႄႈလိတ်ႈၵႂႃႇယူႇ ၼင်ႇႁိုဝ် ပေႃးတေလီလိူဝ်သေဢွၼ်တၢင်းလိူဝ်သေၵဝ်ႇလႄႈ ၵူၼ်းမိူင်းယူႇသဝ်းၵတ်းယဵၼ် ၼႂ်းဝၼ်းတႃႇမိူဝ်းၼႃႈၼၼ်ႉ ဝႃႈၼင်ႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈတီႈမိူင်းၶႅမ်ႇပူဝ်းတီးယႃး ဝႃႈၸိူင်ႉၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၼႆၶႃႈၼႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။